တႃၼၼ်ႉ တိုၵ်ႉမီးယူႇ။ ႁွမ်ႁၵ်ႉသိမ်းပၵ်းတီႈႁိမ်း ၶၢင်ႈဢွၼ်ၼၢင်း ပၼ်ထႅင်ႈဝုၼ်ႇ လိုမ်းလိုမ်း။ ဢၢႆႈၼုမ်ႇ ဢၢႆႈၼုမ်ႇဢႃႈ မႂ်းတေပဵၼ်လုၵ်ႈဢၢႆႈ ဢၢႆႈၼုမ်ႇ။ ၶေႃႈမႄႈ တိၵ်းတိၵ်းဢႃႈ။ မၼ်းၽႂ်ၼႆႉ မၼ်းၶႂ်ႈၺႃးလၢႆးၵေႃႈႁႃႉ။ ၵေႃႈပဵၼ်ဢူႈမၼ်းၼေႃႈ မႂ်းမီးသင်။ ဢူႈၶႃႈ မႃးတႅမ်ႈၶႃႈ မႂ်ႇသုင်ၶႃႈ ဢၢႆႈၼုမ်ႇၵႂႃႇလႃႈၶႃႈ။ မၼ်းၵႂႃႇၼႃႈတဵမ်ၸဝ်ႈဢႃႈ။ ဢေႃႈ ပဵၼ်ၼၼ်ၶႃႈ ၶႃႈတေယွၼ်းၵႂႃႇႁႃမၼ်း ၸမ်ၼႃႇၶႃႈ ယွၼ်းၵႂႃႇႁႃမၼ်းၵွၼ်ႇၶႃႈၼေႃႈ။ ဢၢႆႈၼုမ်ႇ ဢိူၺ်း။ ဢိူၺ်း ဢၢႆႈၵမ်ႇ ၵႂႃႇလႂ်မႃး။ ဢိူၺ်း မႂ်းမႃး ဢိူဝ်ႈ။ ဢေႃႈ ၸႂ်ႈယူႇႁႃႉ။ ဢိူဝ်ႈ ၵႂႃႇလႆႈၸူဝ်းမၼ်းၵေႃႈ ပိုတ်ႇၼေႃႈ ဢိူဝ်ႈ။ တႄႉႁႃႉ။ ဢိူဝ်ႈ ၵႂႃႇ။ ၵႂႃႇယဝ်ႉ။ ဢဝ်မႃး ဢဝ်မႃး ဢဝ်မႃး။ ဢမ်ႇလႆႈယိင်းဝႆႉ။ ပိဝ် ပိဝ် ပိဝ်။ ၸႂ်ႈ ၵေႃႈဝႃႈၵၢင်ႇၼႆႉၼႆႉ။ ဢမ်ႇၼၵ်းၵေႃႈလူး။ ၸၢင်ႈ ၸၢင်ႈ ၸၢင်ႈ။ မၢၵ်ႇလူင်းလိၼ်လူး။ ပၼ်သူတ်းဢႃႈ။ ဢဝ် ဝိၼႆး ဝိၼႆး ဝိၼႆး။ ဢဝ် လၢၼ်လူး။ ယၢင်ႇဢႃႈ မႅၼ်ႈၵႂႃႇၵဵဝ်ႇ မႅၼ်ႈၵိၼ်ဢႃႈ။ ဢိူဝ်ႈ ယၢင်ႇဢႃႈ။ ဢိူဝ်ႈ ဢုၼ်ႇဢႃႈ ဢုၼ်ႇဢႃႈ။ ၸီႉ ႁႃႉ ႁိူၺ်း ၸဵပ်းယဝ်ႉဢေႈ။ ၼွင်ႉၾႃႉ လုၵ်ႉမိူင်းထႆးမႃးထိုင်ယဝ်ႉၼႃႇ။ ဢေႃႈ မႃးလႆႈ 2-3 ဝၼ်းယဝ်ႉၶႃႈ။ ဢေႃႈ ၶႄႈ မိူဝ်ႈၼႆႉမႃးႁဵတ်းၵေႃႉလဵဝ်ၼႃႇ။ ၸႂ်ႈၶႃႈ မိူဝ်ႈၼႆႉ ပေႃႈမႄႈဢမ်ႇတၼ်းၼႆၶႃႈ မႃးႁဵတ်းၵေႃႉလဵဝ်ၼႆၶႃႈ။ ဢေႃႈ ပီႈၸွႆႈၼႃႇ။ ပီႈမေႃသွမ်ႈႁူၶႃႈ။ မေႃၶႃႈ ပီႈမေႃသွမ်ႈမူတ်းယဝ်ႉ သွမ်ႈၸႂ်ပီႈၵေႃႈပဵၼ်ၼႃႇ။ ဢလွႆး ၼွင်ႉသၢဝ် သူယူႇဝၢၼ်ႈၼႂ်း ၼႃႈယုမ်ႉဝၢၼ်တႃမၼ်းၼၢင်း မိူၼ်မွၵ်ႇႁၢင်ႈၼီဝႆႉ ၶႂ်ႈယွၼ်းမိုတ်ႈၵိုဝ်းယူႇၸမ် ၸွင်ႇတေၽွမ်ႉၸႂ်ႁဝ်းလေႃႈ ၼွင်ႉဢွၼ်ႇဢိူၺ်း။ ပီႈၼုမ်ႇ ပီႈၼုမ်ႇမီးလႂ်ၼႆႉ။ မီးႁႃႉၼႃႇ။ မိူဝ်ႈၼႆႉမႃးႁႃၾႃႉ။ တၢၼ်ႇတူၺ်းၶဝ်ၽၵ်းၼႆႉ။ မႃးလႄႈ မိူဝ်ႈၼႆႉ ပေႃႈမႄႈသမ်ႉမီးႁိူၼ်းၼႃႇ။ ပႆထၢၵ်ႇၵမ်း။ ၼႆႉၵေႃႈလႄႈဝႃႈ။ ဢေႃႈ ဝၼ်းႁႄႉတႄႉ ၺႃးႁၢင်ႈၼူၵ်ႉၼႆႉ။ ဢူဝ်ႈ ၸဵပ်း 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 ပိတ်းတၢင်းမႃး။